မႂ်ႇသုင်ၶႃႈ မႂ်ႇသုင် ယိၼ်းလီႁပ်ႉတွၼ်ႈ တႆးၵေႃႉၶဝ်ၵူႈၵေႃႉၵေႃႉလႄႈ ဢိၵ်ႇပႃး ၽူႈတိတ်းတၢမ်း လဵပ်ႈႁဵၼ်းၼိူဝ်ဢွၼ်ႇလၢႆး တီႈၶျွင်ႈယူႇထုပ်ႉၶဝ် သၵူႇဢိၼ်ႇဢွၼ်ႇလၢႆး ဢမ်ႇၼၼ်ၵေႃႈ ႁွင်ႈႁဵၼ်းႁူႉၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉမႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးႁူပ်ႉမႃးထူပ်းၵၼ် ၼႂ်းဝၼ်းၼႆႉၵေႃႈ ႁဝ်းၶႃႈတေသိုပ်ႇၵၢၼ်ႁဵၼ်းၵၢၼ်သွၼ် ၵိၵ်ႈထႆးႁဝ်းၶႃႈၵႂႃႇထႅင်ႈၼႆၶႃႈၼေႃႈ။ ႁဝ်းၶႃႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ၵေႃႈ ဢၼ်ၼႆႉ ၵေႃႉၵႆႇၶႃႈၼေႃႈ ဢဝ်မႃးသႂ်ႇယဝ်ႉၵေႃႈ ဢဝ်သရႃႇဢႃ မႃးသႂ်ႇတွင်းၵၼ်ယူႇၶႃႈၼေႃႈ သရႃႇဢႃၶႃႈၼႃႇ။ ႁဝ်းၶႃႈၵေႃႈဢွၵ်ႇသဵင်ဝႃႈ ၵေႃႉဢႃၵႃ ၼႆၶႃႈ။ ဢၼ်ၼႆႉပဵၼ် ၵေႃႉဢႃၵႃ ၼႆၶႃႈၼေႃႈ။ ပေႃးပဵၼ်တၢင်းတႆးၵေႃႈ တေပဵၼ် ၵႃႉဢႃၵႃ ၼၼ်ႉၶႃႈၼႃႇ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၵေႃႉဢႃၵႃ ၼႆၶႃႈ တေပဵၼ်သဵင်ယၵ်းၶိုၼ်ႈၼႆၶႃႈၼေႃႈ ပေႃးတၢင်းတႆးၶႃႈၵေႃႈၼေႃႈ။ ၵေႃႉဢႃၵႃ ၼႆၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၵေႃႉဢႃၵႃ မႆႉဢဵၵ်ႇ ၵႃႇ ၼႆၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ၵေႃႉဢႃၵႃ မႆႉထူဝ်း ၵႃႉ ၼႆၶႃႈ။ မႆႉထူဝ်း ၵႃႉ ၼႆၶႃႈၼေႃႈ။ မႆႉထူဝ်း ၵႃႉ ၼႆၶႃႈ။ ဢၼ်ၼႆႉ ၵေႃႉဢႃၵႃ မႆႉတရီး ၵႃႇ ၼႆၶႃႈၼေႃႈ။ ဢၼ်ၼႆႉပဵၼ်သဵင်ယၵ်းၶိုၼ်ႈမိူၼ်ၵၼ်ၶႃႈၼေႃႈ။ သဵင်ယၵ်းၶိုၼ်ႈ ၼႆၶႃႈၼေႃႈ။ ဢၼ်ၼႆႉ ၵေႃႉဢႃၵႃ မႆႉၸတဝႃႇ ၵႃႇ ၼႆၶႃႈၼေႃႈ။ ၵႃ ၵႃႇ ၵႃႉ ၵႃ ၵႃႇ ၼႆၶႃႈ။ ႁဝ်းၶႃႈတေဝႃႈတူၺ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ႁဝ်းၶႃႈလဵပ်ႈႁဵၼ်းၸွမ်းၵၼ်ၵႂႃႇ လွႆးလွႆး ၼႆၶႃႈၼေႃႈ။ ပေႃးဝႆးၵေႃႈ ၵူဝ်ဢမ်ႇလႆႈ ၼႆၶႃႈ။ ၵေႃႉဢႃၵႃ ၼႆၶႃႈ။ ၵေႃႉဢႃၵႃ ၵေႃႉဢႃၵႃ မႆႉဢဵၵ်ႇ ၵႃႇ ၵေႃႉဢႃၵႃ မႆႉထူဝ်း ၵႃႉ ၼႆၶႃႈ။ ၵေႃႉဢႃၵႃ မႆႉတရီး ၵႃႇ ၼႆၶႃႈၼေႃႈ။ ၵေႃႉဢႃၵႃ မႆႉၸတဝႃႇ ၵႃႇ ၼႆၶႃႈၼေႃႈ။ ၵႃ ၵႃႇ ၵႃႉ ၵႃ ၵႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢွၵ်ႇသဵင်ယၵ်းၶိုၼ်ႈ ဢမ်ႇၸႂ်ႈၶႃႈၼေႃႈ၊ တေဢွၵ်ႇသဵင်ယၵ်းၸမ်ႈၼႆၶႃႈ။ မၼ်းၵေႃႈဢမ်ႇပေႃးယၢဝ်းၶႃႈ။ ၵေႃႉဢႃၵႃ ၼႆၶႃႈၼေႃႈ။ ဢၼ်ၼႆႉပဵၼ်ယၵ်းၶိုၼ်ႈၶႃႈၼေႃႈ၊ မႆႉတရီးၶႃႈၼေႃႈ။ ၵႃ ၼႆၶႃႈ၊ ယႃႉသဵင်မၼ်းယၢဝ်းဢိတ်းၼိုင်ႈၼႆၶႃႈၼေႃႈ။ ၼႆႉၵႃ ၼႆႉသဵင်ပွတ်းဢိတ်းၼိုင်ႈၼႆၶႃႈ။ မိူဝ်ႈၵႆႈၶႃႈဝႃႈၵႃႈ ဢၼ်ၼႆႉပဵၼ်သဵင်ယၵ်းၶိုၼ်ႈၼႆ ဢမ်ႇၸႂ်ႈၶႃႈၼေႃႈ။ ယွမ်းတွမ်းၶႃႈၼေႃႈ။ ဢၼ်ၼႆႉပဵၼ်သဵင်ယၵ်းၸမ်ႈၶႃႈၼေႃႈ။ ပေႃးဢဝ်ၼႂ်းတၢင်းလိၵ်ႈတႆးၶႃႈၼေႃႈ၊ ၵူၺ်းၵႃႈဝႃႈ ႁဝ်းၶႃႈပဵပ်ႇထဵပ်ႈၵၼ်ၼႆၶႃႈၼေႃႈ၊ ႁဝ်းၶႃႈၼင်ႇႁိုဝ်ၶႃႈတေတွင်းငၢႆႈၼႆၶႃႈၼႃႇ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈဢွၵ်ႇသဵင်ၸွမ်းထႆး သဵင်ထႆးၼႆၶႃႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈႁဵၼ်းလိၵ်ႈထႆးၶႃႈၼေႃႈ၊ ႁဝ်းၶႃႈတေလႆႈဢွၵ်ႇၸွမ်းသဵင်ထႆးၶႃႈၼေႃႈ။ ပေႃးၶႃႈဢမ်ႇဢွၵ်ႇၸွမ်းသဵင်ထႆး မၢၼ်ႇမၢၼ်ႇမႅၼ်ႈမႅၼ်ႈၼႆ ၵမ်းႁဝ်းၶႃႈ လၢတ်ႈတဵမ်ပီႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈတေလႆႈ ဢၢၼ်ႇၸွမ်းသဵင်ထႆးၵူၺ်းၼႆၶႃႈၼေႃႈ။ ဢဝ်ၶႃႈ ဢဝ်ၵမ်းၼႆႉ ႁဝ်းတေၵႂႃႇထႅင်ႈ ဢဝ်ၶႃႈတေၵႂႃႇထႅင်ႈတူဝ်ၼိုင်ႈ ဢဝ်သဵင်ၸေႃးၸၢၼ်းမႃးၼႆၶႃႈၼေႃႈ။ ၸေႃးဢႃၸႃ ၸေႃးဢႃၸႃ မႆႉဢဵၵ်ႇ ၸႃႇ၊ ၸေႃးဢႃၸႃ မႆႉထူဝ်း ၸႃႉ၊ ၸေႃးဢႃၸႃ မႆႉတရီး ၸႃႇ ၼႆၶႃႈ။ ၸေႃးဢႃၸႃ မႆႉၸတဝႃႇ ၸႃႇ ၼႆၶႃႈၼေႃႈ။ ၸႃ ၸႃႇ ၸႃႉ ၸႃႇ ၸႃႇ ၼႆၶႃႈ။ သဵင်ၵၢင်ၼႆႉၵေႃႈ ႁဝ်းၶႃႈတေပေႃးဝႆႉတီႈၼႆႈၵွၼ်ႇၼႆၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈတွင်းဝႆႉၼႆၶႃႈၼေႃႈ ဝႃႈသဵင်ၵၢင်ၼႆႉ ႁဝ်းၶႃႈတေလႆႈ မၼ်းဝႃႈဢွၵ်ႇလႆႈတင်းႁႃႈသဵင်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇလဵပ်ႈႁဵၼ်းတူၺ်း သဵင်သုင်ၼႆၶႃႈၼေႃႈ။ သဵင်သုင်ၼႆႉ ဢွၵ်ႇလႆႈသၢမ်သဵင်ဝႆႉၶႃႈၼႃႇ။ ဢေႃႈၶႃႈ ဢၼ်လႆႈႁၼ်ယူႇၵၼ်ၼႆႉၵေႃႈ တေပဵၼ်သဵင်သုင်ၼႆၶႃႈၼေႃႈ။ ၽၢႆႇသၢႆႉမိုဝ်းၶႃႈၼေႃႈ ပဵၼ်သဵင်သုင်ၶႃႈ။ မၼ်းတႅမ်ႈဝႆႉပၼ် ၼင်ႇႁိုဝ်ၶႃႈတေပွင်ႇၸႂ်ၼႆၶႃႈၼေႃႈ။ မၼ်းၶိတ်ႇဝႆႉပၼ် ပဵၼ်လွၵ်းပဵၼ်လွၵ်းၼႆၶႃႈၼေႃႈ။ လွၵ်းတီႈမၼ်းဢွၵ်ႇသဵင်လႆႈၼၼ်ႉ မၼ်းတေဢမ်ႇမီးသင်ၼႆၶႃႈၼေႃႈ။ တူၺ်းၶႃႈ ဢၼ်ၼႆႉတေဢမ်ႇမီးသင်ၶႃႈၼေႃႈ။ သွင်လွၵ်းၼႆႉ တေဢမ်ႇမီးၼႆၶႃႈၼေႃႈ။ သဵင်သုင်ၼႆႉ တေဢမ်ႇမီးသဵင်ထမ်ႇမတႃႇၶႃႈၼေႃႈ။ ပေႃးပဵၼ်တၢင်းတႆးၵေႃႈ သဵင်ထမ်ႇမတႃႇ၊ တၢင်းထႆးၶဝ်ႁွင်ႉ သဵင်သႃမၼ်းၼႆၶႃႈၼေႃႈ။ သဵင်ထမ်ႇမတႃႇ ယဝ်ႉၵေႃႈ သဵင်တရီးၼႆႉ တေဢမ်ႇမီးၼႆၶႃႈ။ တေမီးသဵင်ဢဵၵ်ႇ ယဝ်ႉၵေႃႈ သဵင်ထူဝ်း ယဝ်ႉၵေႃႈ သဵင်ၸတဝႃႇၼႆၶႃႈၼေႃႈ။ သဵင်ၸတဝႃႇၼႆၶႃႈ။ ၵေႃႈ ပေႃးပဵၼ်တၢင်းတႆးၶႃႈၵေႃႈ တေမီးသဵင်ပဝ်ႇႁေ သဵင်ယၵ်းႁေ သဵင်ၸမ်ႈတႂ်ႈၼႆၶႃႈၼေႃႈ။ တေမီးၸိူင်ႉၼၼ်ၶႃႈၼႃႇ။ သဵင်ၸမ်ႈတႂ်ႈ မီးသၢမ်သဵင်ၵူၺ်းၼႆၶႃႈ ၼႂ်းသဵင်သုင်ၼႆႉၶႃႈၼေႃႈ။ ဢေႃႈၶႃႈ သဵင်သုင်ၼႆႉၵေႃႈ ႁဝ်းၶႃႈတေၵႂႃႇဢဝ်သဵင်သုင် တီႈႁဝ်းၶႃႈလႆႈလဵပ်ႈႁဵၼ်းၵၼ်ဝႆႉၼႆၶႃႈၼေႃႈ။ ၶေႃၶႆႇ ၶေႃၶူတ်ႇၶႃႈၼႃႇ။ ၶေႃၶႆႇ ၶေႃၶူတ်ႇ သေႃသိင်ႇ ထေႃထၢၼ် ထေႃထုင်ၼႆၶႃႈၼေႃႈ။ သေႃသႃႇလႃႉ သေႃၽူႈလိုဝ်းသီ သေႃသိူဝ် ယဝ်ႉၵေႃႈ ႁေႃႁိပ်ႇၼႆၶႃႈၼေႃႈ။ မီးယူႇ 11 တူဝ်ၼႆၶႃႈၼေႃႈ။ တီႈဢွၵ်ႇသဵင်လႆႈယူႇသၢမ်သဵင် သဵင်သုင်ၼႆၶႃႈၼေႃႈ။ မီး 11 တူဝ်ၼႆၶႃႈၼေႃႈ။ ႁဝ်းၶႃႈတေၵႂႃႇဢဝ်မႃးဢွၵ်ႇသဵင်တူၺ်းၼႆၶႃႈၼေႃႈ။ ၵေႃႈ ၶႃႈတေတႅမ်ႈဝႆႉၸိူင်ႉၼႆၶႃႈၼႃႇ။ ၶေႃဢႃၶႃ မႆႉဢဵၵ်ႇ ၶႃႇ ၼႆၶႃႈ။ ၶေႃဢႃၶႃ မႆႉဢဵၵ်ႇ ၶႃႇ ၼႆၶႃႈၼေႃႈ။ ၶေႃဢႃၶႃ မႆႉထူဝ်း ၶႃႉ ၼႆၶႃႈ။ ဢၼ်ၼႆႉတႄႉ မိူၼ်သဵင်တႆးတႄႉတႄႉၼႆၶႃႈၼေႃႈ။ ၶေႃဢႃ ၶႃ မႆႉၸတ်ႉတဝႃ ၶႃ ၼႆၶႃႈ။ ဢွၵ်ႇလႆႈသၢမ်သဵင်ၼႆၶႃႈၼေႃႈ။ ၵေႃႈ ပေႃးၶႃႈလူဝ်ႇဝႃႈၵေႃႈ ၶႃႈတေဝႃႈမႃးတၢင်းၼႆႉၶႃႈၼေႃႈ။ ၶေႃဢႃ ၶႃ မႆႉၸတ်ႉတဝႃ ၶႃ၊ ၶေႃဢႃ ၶႃ မႆႉဢဵၵ်ႇ ၶႃႇ၊ ၶေႃဢႃ ၶႃ မႆႉထူဝ်း ၶႃႉ၊ ၶႃ ၶႃႇ ၶႃႉ ၼႆၶႃႈ။ ၶႃ ၶႃႇ ၶႃႉ ၼႆၶႃႈ။ ၵမ်းၼႆႉ ဢဝ်သဵင် ၽေႃၽႃ ၼႆၶႃႈၼေႃႈ။ ၽေႃဢႃ ၽႃ မႆႉဢဵၵ်ႇ ၽႃႇ ၼႆၶႃႈ။ ၽေႃဢႃ ၽႃ မႆႉထူဝ်း ၽႃႉ၊ ၽေႃဢႃ ၽႃ မႆႉၸတ်ႉတဝႃ ၽႃ ၼႆၶႃႈၼေႃႈ။ ၽႃ ၽႃႇ ၽႃ ၽႃႇ ၼႆၶႃႈၼေႃႈ။ ၽႃႇ ၽႃႉ ၽႃ ၽႃႇ ၽႃႉ ၼႆၶႃႈၼေႃႈ။ ႁဝ်းလူဝ်ႇလႆႈမႃးလိူမ်ႈတၢင်းၼႆႉၵႂႃႇၶႃႈၼေႃႈ။ မႃးတီႈတၢင်းၼႆႉၵႂႃႇၼႆၶႃႈၼေႃႈ။ ၽႃ ၽႃႇ ၽႃႉ ၼႆၶႃႈ။ ႁၼ်တူဝ်ၶႃႈၼေႃႈ။ ၽေႃဢႃ ၽႃ မႆႉၸတ်ႉတဝႃ ၽႃ ၼႆၶႃႈ။ ၵူၺ်းၵႃႈဝႃႈ ပေႃးၶႃႈဢၢၼ်ႇတႄႉ ႁဝ်းၵေႃႈဝႃႈ ပႃးၸတ်ႉတဝႃၵေႃႈလႆႈၼႆၶႃႈၼေႃႈ။ ႁဝ်းၵေႃႈဝႃႈ ၽေႃဢႃ ၽႃ ၼႆၵေႃႈယဝ်ႉၶႃႈၼႃႇ။ ႁဝ်းၵေႃႈတွင်းဝႆႉၼႆၶႃႈၼေႃႈ။ ၽေႃဢႃ ၽႃ ၼႆႉမၼ်း ပေႃးဝႃႈတီႈမၼ်းပဵၼ်သဵင်ၸတ်ႉတဝႃၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၵေႃႈလူဝ်ႇဝႃႈ ၽေႃဢႃ ၽႃ သဵင်ၸတ်ႉတဝႃ ၽႃ ၼႆၵေႃႈ ဝႃႈၸိူင်ႉၼၼ်ၵေႃႈလႆႈၶႃႈ။ ႁဝ်းၵေႃႈဝႃႈ ၸင်ႇဝႃႈၵႂႃႇ ဝႃႈၵႂႃႇသိုဝ်ႈသိုဝ်ႈၶႃႈၼေႃႈ။ ၽေႃဢႃ ၽႃ ၼႆၵေႃႈယဝ်ႉၶႃႈၼႃႇ။ ၵူၺ်းၵႃႈ ႁဝ်းလႆႈတွင်းဝႆႉဝႃႈ ၼႂ်းၽေႃဢႃ ၽႃၼၼ်ႉ ၼႂ်းၽေႃဢႃ ၽႃၼၼ်ႉ မၼ်းတေမီးသဵင်ၸတ်ႉတဝႃယူႇဝႆႉၼႆၶႃႈၼေႃႈ။ ပေႃးၶႃႈတွင်းဝႆႉၸိူင်ႉၼၼ်ၵေႃႈလႆႈၶႃႈၼႃႇ။ ဢေႃႈ ႁဝ်းၵေႃႈတေဝႃႈၸွမ်းၵၼ်ထႅင်ႈၼႆၶႃႈၼေႃႈ။ ၽေႃဢႃ ၽႃ ၽေႃဢႃ ၽႃ မႆႉဢဵၵ်ႇ ၽႃႇ၊ ၽေႃဢႃ ၽႃ မႆႉထူဝ်း ၽႃႉ ၼႆၶႃႈ။ ၽႃ ၽႃႇ ၽႃႉ ၼႆၶႃႈ။ ၵမ်းၼႆႉ တေဢဝ်သဵင်ႁေႃႁိပ်ႇမႃးဝႃႈၼႆၶႃႈၼေႃႈ။ ႁေႃဢႃ ႁႃ ႁေႃဢႃ ႁႃ မႆႉဢဵၵ်ႇ ႁႃႇ၊ ႁေႃဢႃ ႁႃ မႆႉထူဝ်း ႁႃႉ ၼႆၶႃႈ။ ႁႃ ႁႃႇ ႁႃႉ ၼႆၶႃႈၼေႃႈ။ ၶေႃဢႃ ၶႃ ၶေႃဢႃ ၶႃ မႆႉဢဵၵ်ႇ ၶႃႉ၊ ၶေႃဢႃ ၶႃ မႆႉထူဝ်း ၶႃး ၼႆ ၼႆၶႃႈၼေႃႈ။ ၶေႃဢႃ ၶႃ ၶေႃဢႃ ၶႃ မႆႉဢဵၵ်ႇ ၶႃႉ၊ ၶေႃဢႃ ၶႃ မႆႉထူဝ်း ၶႃး ၼႆၶႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေသပ်းလႅင်းၼႄဢိတ်းၼိုင်ႈၼႆၶႃႈၼေႃႈ။ သဵင်ၼႆႉတႄႉ ပဵၼ်သဵင်သႃမၼ်းၼႆႉ သဵင်ထမ်ႇမတႃႇၼႆႉတႄႉၵေႃႈ တေဢမ်ႇလႆႈသပ်းလႅင်းၼႄၶႃႈၼေႃႈ။ မၼ်းၵေႃႈပဵၼ် ၶေႃဢႃ ၶႃ ၼႆႉ ထမ်ႇမတႃႇၶႃႈၼေႃႈ ၼႆႉတႄႉႁူႉၶႃႈၼႃႇ။ ၵူၺ်းၵႃႈဝႃႈ တီႈၼႆႈၼႆႉၶႃႈၼေႃႈ ႁဝ်းၶႃႈတေလႆႈသတိၾၢင်ႉဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႁၼ်ယူႇၼႆႉ ပေႃးတူၺ်းႁၢင်ႈၽၢင်မၼ်းတႄႉ ပဵၼ်သဵင်ဢဵၵ်ႇၶႃႈၼေႃႈ။ ၵူၺ်းၵႃႈဝႃႈ ဝႃႈၶႃႈၶႃႈၼႃႇ မွၵ်ႇသဵင်ဢဵၵ်ႇၶႃႈၼႃႇ။ ႁၢင်ႈၽၢင်မၼ်းတႄႉ ပဵၼ်သဵင်မႆႉဢဵၵ်ႇ ၵူၺ်းၵႃႈဝႃႈ သဵင်မၼ်းသမ်ႉဢွၵ်ႇသဵင်မႆႉထူဝ်း ႁဵတ်းၼႆၵၼ်ၼႆႉ တီႈၼႆႈႁဝ်းၶႃႈတေလႆႈၾၢင်ႉဢိတ်းၼိုင်ႈၼႆၶႃႈၼေႃႈ တေသတိဢိတ်းၼိုင်ႈၼႆၶႃႈၼႃႇ။ ပေႃးၶႃႈဝႃႈၶႃႈၼေႃႈ တူဝ်ႁဝ်းၶႃႈတေလႆႈဝႃႈၸိူင်ႉၼႆၶႃႈ ၶေႃဢႃ ၶႃ မႆႉဢဵၵ်ႇ ၶႃႉ မႆႉဢဵၵ်ႇ ၶႃႉ ၼႆၶႃႈၼေႃႈ။ ပေႃးဝႃႈ တေလူဝ်ႇဢွၵ်ႇသဵင်ဝႃႈ မႆႉဢဵၵ်ႇ ၶႃႇ ဢမ်ႇၸႂ်ႈၶႃႈၼႄႇ။ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈၼႆၶႃႈၼေႃႈ ပဵၼ်သဵင်တႅမ်ႇၶႃႈၼႃႇ ပဵၼ်သဵင်တႅမ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေဢွၵ်ႇသဵင်ဝႃႈ ၶေႃဢႃ ၶႃ မႆႉဢဵၵ်ႇ ၶႃႉ ၼႆၶႃႈၼေႃႈ မႆႉဢဵၵ်ႇ ၶႃႉ။ ဢၼ်ၼႆႉ ၶႂ်ႈပႅၵ်ႇပိူင်ႈဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈ တေလူဝ်ႇဝႃႈ သဵင်မႆႉထူဝ်း ဢမ်ႇၸႂ်ႈၶႃႈၼႄႇ ထူဝ်းၶႃႉ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈၶႃႈၼေႃႈ သဵင်ဢဵၵ်ႇ မႆႉဢဵၵ်ႇ ၶႃႇ ၼႆ ပေႃးတေလူဝ်ႇဝႃႈ မႆႉဢဵၵ်ႇ ၶႃႇ ၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းဢမ်ႇပဵၼ်သဵင်တႅမ်ႇၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်သဵင်တႅမ်ႇလႄႈ တေလႆႈဢွၵ်ႇသဵင်မႆႉထူဝ်း ၼႆၶႃႈၼေႃႈ မႆႉထူဝ်းၶႃႈ။ မႆႉထူဝ်းၵေႃႈ ပဵၼ်သဵင်ၸမ်ႈတႆးၼႆၶႃႈၼေႃႈ ဝႃႈသဵင်တၢင်းတႆးၶႃႈၼေႃႈ။ ဢၼ်ၼႆႉ ပေႃးဝႃႈ ထွမ်ႇတူၺ်းလီလီ လဵပ်ႈႁဵၼ်းတူၺ်းလီလီၶႃႈၼေႃႈ ဢၼ်ၼႆႉ မၼ်းတေပႅၵ်ႇပိူင်ႈဢိတ်းၼိုင်ႈၼႆၶႃႈ။ ၶႃႈတေဝႃႈ တေသပ်းလႅင်းၼႄထႅင်ႈၵမ်းၼိုင်ႈၶႃႈၼေႃႈ။ ၶေႃဢႃ ၶႃ မႆႉဢဵၵ်ႇ ၶႃႉ ၼႆၶႃႈ။ ဢမ်ႇၸႂ်ႈ မႆႉဢဵၵ်ႇ ၶႃႇ ၶႃႈၼႃႇ တွင်းဝႆႉၶႃႈၼေႃႈ။ ၶေႃဢႃ ၶႃ မႆႉဢဵၵ်ႇ ၶႃႉ ၼႆၶႃႈ။ ဢၼ်ၼႆႉ ၶေႃဢႃ ၶႃ မႆႉထူဝ်း ၶႃး ၼႆၶႃႈၼေႃႈ။ ပဵၼ်သဵင်ယၵ်းၶိုၼ်ႈၶႃႈၼႃႇ မႆႉထူဝ်း ၶႃး ၼႆၶႃႈ။ ဢၼ်ၼႆႉသမ်ႉပဵၼ်ၸိူင်ႉၼႆၶႃႈၼႃႇ။ ႁၢင်ႈၽၢင်တႄႉ ပဵၼ်မႆႉထူဝ်း ၵူၺ်းၵႃႈ ဢမ်ႇဢွၵ်ႇသဵင်မႆႉထူဝ်း မၼ်းၵေႃႈဢွၵ်ႇသဵင်မႆႉတြီၶႃႈၼႃႇ။ ၶေႃဢႃ ၶႃ မႆႉထူဝ်း ၶႃႉ မႆႉထူဝ်း ၶႃး ၼႆၶႃႈၼေႃႈ။ ၶေႃဢႃ ၶႃ မႆႉထူဝ်း ၶႃး ၼႆၶႃႈ။ သဵင်ယၢဝ်းဢိတ်းၼိုင်ႈၶႃႈ။ ၸႂ်ႈဝႃႈ မႆႉထူဝ်း ၶႃႉ ဢမ်ႇၸႂ်ႈၶႃႈၼႃႇ။ ဢေႃႈၶႃႈ တွင်းဝႆႉ ၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပွင်ႇၸႂ်ၼႆၵေႃႈ ၶွမ်းမႅၼ်ႉၶႃႈၼေႃႈ။ ပၼ်တၢင်းထိုင် ထၢမ်မႃးလႆႈ တီႈၶျွင်ႈယူႇထုပ်ႉ တႂ်ႈၶလိပ်ႉဝီႇတီႇဢူဝ်ႇၶႃႈၼႆႉ လႆႈယူႇၼႆၶႃႈ။ ဝႃႈ ပေႃးဢမ်ႇပွင်ႇၸႂ်ၶႃႈၼေႃႈ ပေႃးလဵပ်ႈႁဵၼ်းႁဝ်းလႄႈ ဢမ်ႇပွင်ႇၸႂ်ၵေႃႈ ထၢမ်ၶဝ်ႈမႃးလႆႈၼႆၶႃႈၼေႃႈ။ ၶႃႈတေမႃးတွပ်ႇပၼ်ၼႆၶႃႈၼႃႇ။ လွင်ႈလၢႆဢၼ်ၵေႃႈ ၶႃ ၶႃႉ ၶႃႈ ၼႆၶႃႈၼေႃႈ။ ၶႃ ၶႃႉ ၶႃႈ ၼႆၶႃႈ။ ထေႃဢႃ ထႃ ထေႃဢႃ ထႃ မႆႉဢဵၵ်ႇ ထႃႉ၊ ထေႃဢႃ ထႃ မႆႉထူဝ်း ထႃး ၼႆၶႃႈၼေႃႈ။ ဢၼ်ၼႆႉ ထေႃဢီ ထီ ထေႃဢီ ထီ မႆႉဢဵၵ်ႇ ထီႉ၊ ထေႃဢီ ထီ မႆႉထူဝ်း ထီႉ ၼႆၶႃႈ။ လွၵ်းလၢႆးဢၢၼ်ႇဝႃႈမၼ်းၵေႃႈ တေဝႃႈၸိူင်ႉၼၼ်ၼႆၶႃႈၼေႃႈ။ ၵေႃႈဢၼ်ႁဝ်းၶႃႈလႆႈလဵပ်ႈႁဵၼ်းၸွမ်းၵၼ်ၵႂႃႇၼႆႉၵေႃႈ တေပဵၼ်သဵင်သုင် သဵင်ၵၢင် သဵင်တႅမ်ႇၼႆၶႃႈၼေႃႈ။ ပေႃးဝႃႈၶလိပ်ႉတၢင်းၼႃႈမႃး ႁဝ်းၶႃႈတေလႆႈလဵပ်ႈႁဵၼ်းၸွမ်းၵၼ်ၵႂႃႇထႅင်ႈယူႇၼႆၶႃႈၼေႃႈ ဝႃႈ သဵင်သုင် သဵင်ၵၢင် သဵင်တႅမ်ႇၼႆႉ တေလႆႈဢွၵ်ႇသဵင်ၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ ၶႃႈၵေႃႈလႆႈမႃးသပ်းလႅင်းၼႄ လွၵ်းလၢႆးဝႃႈမၼ်းၼႆၶႃႈၼေႃႈ ဝႃႈမၼ်းဢွၵ်ႇသဵင်လႂ်ၽွင်ႈၼႆၶႃႈၼေႃႈ။ သဵင်ၵၢင်ၼႆႉ ဢွၵ်ႇလႆႈႁႃႈသဵင်၊ သဵင်သုင်ၼႆႉ ဢွၵ်ႇလႆႈသၢမ်သဵင်ၼႆၶႃႈၼေႃႈ။ သဵင်တႅမ်ႇၵေႃႈ ဢွၵ်ႇလႆႈသၢမ်သဵင်ၼႆၶႃႈ။ ယဝ်ႉၵေႃႈ သဵင်တႅမ်ႇၼႆႉ ႁၢင်ႈၽၢင်မၼ်းတေပိူင်ႈၼႆၶႃႈၼေႃႈ။ ႁၢင်ႈၽၢင်မၼ်းပဵၼ်မဵဝ်း ယဝ်ႉၵေႃႈ သဵင်ဢွၵ်ႇမၼ်းပဵၼ်မဵဝ်းၼႆၶႃႈၼေႃႈ။ မၼ်းၸိူင်ႉၼင်ႇၶႃႈႁဝ်းသပ်းလႅင်းၼႄၵႂႃႇယဝ်ႉ မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ တီႈလႂ်ဢမ်ႇပွင်ႇၸႂ် ႁဵတ်းၼႆလႄႈ ဢမ်ႇပေႃးပွင်ႇၸႂ်လီၼႆၵေႃႈ ၶွမ်းမႅၼ်ႉၶႃႈၼေႃႈ မႃးထၢမ်ၶဝ်ႈမႃးလႆႈတီႈၶျွင်ႈယူႇထုပ်ႉၶႃႈၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတေၵိုတ်းလိုဝ်ႈဝႆႉ လၢႆးၵၢၼ်လဵပ်ႈႁဵၼ်းလိၵ်ႈထႆးၶႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပေႃးဝႃႈၶလိပ်ႉတၢင်းၼႃႈမႃး ၶႃႈၸင်ႇၵွႆႈမႃးလဵပ်ႈႁဵၼ်းႁူႉၸွမ်းၵၼ်ၵႂႃႇထႅင်ႈၼႆၶႃႈၼေႃႈ။